ဢမ်ႇၵျေႃႇ ဝႃႈဢမ်ႇၵျေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃးသိုပ်ႇၸႂ်ဝႆႉ ဝူၼ်ႉဝူၼ်ႉၼႃႇ လူင်တေႃႇ ၸဝ်ႈမီးမုၼ်ယႂ်ႇထူၼ်ႈၼိုင်ႈဢေႃႈ။ သိုဝ်ႈမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈမႄး ပုတ်ႈၶေႃးၵတိပႃႇ ယၢၼ်ပဵၼ်ပၢၼ်ၵုမ် ယၢၼ်ၸႃႉၸုမ်းႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ ထိုင်ၽႃႇၵၢင်တူင်ႇၼေႃႈ။ သိုဝ်ႈမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႇၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၺႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်း ႁႂ်ႈၶေႃးၵျၢမ်းၵႃႈၸွမ်ပွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈ ၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပျၢမ်းယၢတ်ႇၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ထိုင်တီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ တီႈလီ ဢၢမ်းလွင်းၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်းၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွၵ်းၵႃႈၸွမ်ၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်းဢႃးပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်းမျၢတ်ႈသၢမ်ၽႃႇ လူဢပွင်းပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်းႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပေႇၼမ်ႉၼူမ်မႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း ၸင်ႇဝႃႈ မုၼ်ၸႂ်ၶမ်းႁႆႈပိုၼ်ႉၶိုင်ႇ တူႈပၢၼ်ႇပၼ်ၵုမ် ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်းၶီႇၼိူဝ်ၵၢၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၸႃႉႁူမ်ႈၶီ လီႁူမ်ႈၸၢမ်ႇ ၸႃႉပႃႇလီ ၶီပႃႇၸူမ်ႇ ၸႃႉတေႃႇၸႃႉ မၢၵ်ႇၼႃႈၵမ်ႇၶဝ်ႈယဵၼ် ၸႃႉတေႃႇၸႃႉ ၽႃႈမႆႈလႅၵ်ႈၵိူဝ်သၢႆ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်ႇ ၸႃႉၸဵဝ်းလီ ၶီၸဵဝ်းသိူဝ်ႇ ၸႃႉပႃႇဝွၼ်ႇ ယွၼ်ႇပႃႇလၵ်ႉ ၸႃႉၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸင်ႇၸင်ႇ ၸႃႉမႄႈလႅၼ်ႈႁႆႇမေႃႈ ၸႃႉပေႃႈလေႃႇၽၢင်ဝၢၼ်ႈ ၸႃႉၼွၼ်းထူ ၶႅၼ်းသေၸႃႉ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇငိၼ်း ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်း မျၢတ်ႈယဝ်ႉၼႆလႄႈ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ဢမ်ႇဝႃႈ ဝႃႇၸႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ တမ်းၵႂၢမ်းတၢင်းလၢတ်ႈၵေႃႈယဝ်ႉၼေႃႈ တူဝ်လိၵ်ႈတူဝ်လၢႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပီႈယင်းၸွင်ႇယူႇဢမ်ႇၸၢင်ႈလိုမ်း လိုမ်းသူၼၢင်းၼွင်ႉၶွင်ပီႈ။ ဢေႃႈ ၼၢင်းဢိူၺ်း တၼ်းပီႈယဝ်ႉၼေႃႈ ၽူဝ်ၸိူၼ်းလၢတ်ႈၵႂၢမ်းၵႂၢမ်းဢေႃႈ။ ၸွင်ႇၵႂၢမ်းၼၢင်းယူႇမီးၼႂ်းၸႂ် သဵင်ဝၼ်းၶေႃႈၵႂၢမ်းၽၵ်းသူဝၼ်းၼၼ်ႉ ၼွင်ႉၼၢင်းဢိူၺ်း ပဵင်းၵဵပ်းသိမ်းဝႆႉယူႇၼွင်ႉဢိူၺ်း တွင်းၸုမ်းဝႆႉယူႇ ပဵၼ်ႁိုဝ်ၵေႃႈယဝ်ႉ ၵၢပ်ႈၼႆႉ ၼၢင်းဝႃႈၼၢင်းႁၵ်ႉပီႈယူႇ။ ပီႈႁၵ်ႉၼၢင်းယူႇမိူၼ်ဢွၼ်တၢင်း ၽူႈၸွမ်းတၢင်းႁၵ်ႉၼႆႉ ယင်းပႆႇပိူင်ႈ ဢေႃႈ တူၺ်းၸႂ်သၼ်ႇပီႈယဝ်ႉႁိုဝ် သေလႄႈမိူဝ်ႈဝၼ်းၵၼ်ၼေႃႈ။ မွင်းၼၢင်းမႃးယူႇတီႈၼႂ်းၸႂ် မေႃၵၼ်မေႃၵၼ်ပီႈၵႂႃႇတႄႉၼေႃႈ။ ၼၢင်းဢိူၺ်း ၼႂ်းၸႂ် ပဵင်းၵဵပ်းသိမ်းႁၵ်ႉၼၢင်းယူႇ ၼၢင်းဢိူၺ်း တွင်းၵႂၢမ်းပီႈၵႂႃႇ မႃးၶေႃၸႂ်ပီႈၵၼ်ၼႃႇ ၵေႃႈလႆႈၵူၺ်းဢိူဝ်ႈ ၼၢင်းဢိူၺ်း။ ပၢၼ်ထဵၼ်းႁွင်ႇသြႃႇ ပၢၼ်ထဵၼ်းမီး ယိင်းၵေႃႈၸၼ်လီသူၺ်ႇႁူႉလီ လဵဝ်သူသေႃးသဵင်ၸွႆႈတဵဝ်း လူဝႃႈပဵၼ်ပဵၼ်သီႁူႉသူၺ်ႇ ဢႃႇတီႇႁူဝ်ၵွင်ၸွႆႈၸွင်ႇတီႈ ဝၼ်းလႆႈၸႂ်သူဝၼ်းဝၼ်းယူႇ ၼႃႈၼႆႉၼႃႈၸဵမ်ၸႂ်ႁိူၼ်းယီႈၵူမ်ႈသၢင်ႈ ပီႈပီႈလႄႈ ၵႂႃႇၵေႃႈသူၺ်ႇလဵၼ်ႈယီႈ ဝၢင်းသိုဝ်ႈယူႇလီ။ ပၢၼ်ထဵၼ်းႁွင်ႇသြႃႇ ပၢၼ်ထဵၼ်းယီႈ ယိင်းတႃႇၸၼ်လီသူၺ်ႇႁူႉလီ လဵဝ်သူသေႃးသဵင်ၸွႆႈတဵဝ်း လူဝႃႈပဵၼ်ပဵၼ်သီႁူႉသူၺ်ႇ ဢႃႇတီႇႁူဝ်ၵွင်ၸွႆႈၸွင်ႇတီႈ ဝၼ်းလႆႈၸႂ်သူဝၼ်းဝၼ်းယူႇ ၼႃႈၼႆႉၼႃႈၸဵမ်ၸႂ်ႁိူၼ်းယီႈၵူမ်ႈသၢင်ႈ ပီႈပီႈလႄႈ ၵႂႃႇၵေႃႈသူၺ်ႇလဵၼ်ႈယီႈ ဝၢင်းသိုဝ်ႈယူႇလီလီ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သိုပ်ႇသၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တၢင်းလႅင်းယိူဝ်ႇ တၢင်းလႅင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လဵဝ်ၵေႃႈ တႆးထႆး 198 သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပၢႆပေႃႉတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ တၢင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ မီးၼၢင်းပၢတ်ႈဢင်းၵိတ်ႉ လူင်းပႃႈလင်ပႃး 198 ပႃး ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽိုၼ်ၽႄ ပျႃးၼႄပၼ်ၵၼ် ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈတူၵ်းယၢပ်ႇတူၵ်းၽၢၼ် ဢမ်ႇဝႃႈလွင်ႈၼႃႈၵၢၼ်တၢင်းပဵၼ်ယူႇ ပၢၼ်ပဵၼ်ၵူၼ်းၵေႃႈယဝ်ႉၼေႃႈ မီးငိုၼ်းၶမ်းပီႈၸေးယဝ်ႉ မီးပီႈၸေးၼမ်လိူင်ႇယဝ်ႉ လွင်ႈတိူင်ႇၵၢဝ်ႇ တၢင်းၵျၢင်ႉလီ ၵမ်လီ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၵေႃႈ တူၵ်းထွင်ႇဝၢၼ်ႈမိူင်းလႂ် ယႃႇပေလႆႈဝဝ်း ယႃႇပေလႆႈမွင် တူၵ်းထွင်ႇၸွမ်းၽႃႇသႃႇလႂ်ၵေႃႈ ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ႁႂ်ႈမၼ်ႈၸိုဝ်ႈမၼ်ႈၸႂ် ဝၢၼ်ႈတႂ်ႈဝၢၼ်ႈၼိူဝ် ၽေးသိုၵ်းၽေးသိူဝ် ယႃႇပေလႆႈမႃးယႃႉတဝ်ႈၵဝ်း တေႃႇၵူၼ်းဝၢၼ်ႈၵူၼ်းမိူင်းသေလႄႈ တၢင်းလိူၵ်ႈ တၢင်းမိူၵ်ႈတၢင်းလိူင်ႇ လုၵ်ႈလၢၼ်ပီႈၼွင်ႉတႆးႁဝ်း ၼင်ႇႁိုဝ်တေလႆႈယူႇယၢၼ်ၵႆ လွင်ႈၵႂႃႇလွင်ႈပႆ လွင်ႈႁဵတ်းႁၢင်ႈသၢင်ႈပွင် ၼႂ်းၵမ်ႇၽႃႇလေႃးၵ တေလီတေၵျႃႉၼၼ်ႉၵေႃႈ တေလႆႈဢဝ်သဵတ်ႈၸႃႇတြႃး လႄႈ မဵတ်ႉတႃႇတြႃး ဢုပ်ႉပိူင်ႇယူႇလူၺ်ႈၵၼ်သေလႄႈ ၼင်ႇႁိုဝ် ၶိူဝ်းတႆးႁဝ်းတေၽႄႈၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇၸႂ်ႈလႆႈဝႃႈ ၵဝ်ႁႅမ်မႂ်း မႂ်းႁႅမ်ၵဝ် ၵဝ်ငႅၼ်းမႂ်း မႂ်းငႅၼ်းၵဝ် ၸွမ်းသိမ်းၵၼ်ၵႂႃႇသိမ်းၵၼ်မႃး မၼ်းပဵၼ်ပုၼ်ႈၽွၼ်းလီၶႃႈ ၶိူဝ်းလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႂ်ႈႁႂ်ႈၶိူဝ်းတႆးႁဝ်းၶႃႈ ၶိုၼ်ႈယႂ်ႇ မၢၵ်ႈမီးၵႂႃႇလႄႈ မီးတၢင်းမၼ်ႈၵိုမ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ၵူၼ်းထဝ်ႈတဵမ်ဝၢၼ်ႈတဵမ်မိူင်း ၵူၼ်းၼုမ်ႇႁႃၵွၵ်းႁူဝ် ပေႃးဢမ်ႇႁၼ်ႁေၵေႃႈ မၼ်းၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းထဝ်ႈယူႇၼႂ်းဝၢၼ်ႈၼႂ်းမိူင်း လုၵ်ႈလၢင်းလုၵ်ႈလၢၼ် ပေႃးဢမ်ႇၵုမ်ႈၵွမ်ႈၼွမ်းဝႆႈ ပေႃးဢမ်ႇဢၢၼ်းၼႃႈ ပေႃးဢမ်ႇၼပ်ႉယမ်ၵူဝ်းၵႂၢႆႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၵၢပ်ႈပၢၼ်ၵဝ်ႇၵေႃႈ ႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈ ႁႂ်ႈတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ၸိူဝ်ႉၶိူဝ်းတႆးႁဝ်းၶႃႈ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လွင်ႈမႂ်ႇမႂ်ႇ တေလီတေၵျႃႉၵေႃႈ လူဝ်ႇမေႃလဵပ်ႈႁဵၼ်းႁူႉဢဝ် လွင်ႈၵဝ်ႇၵဝ်ႇၵေႃႈ ယႃႇပေ လိုမ်းဝိၼ်ႇၵွင်လင်ပႅတ်ႈသေလႄႈ လီဝူၺ်ႇလီၸင်းလီၸၢၼ် တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးလႄႈ ၶိူဝ်းပူႇၶိူဝ်းၼၢႆး ယိင်းလႄႈၸၢႆး ၸၢႆးလႄႈယိင်း ၶႅၼ်းတေႃႈႁႂ်ႈမီးတၢင်းၵႅမ်ႇမႃႇၶတ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉၵေႃႈ ယႃႇပေၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 10 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 လွင်ႈ 12 ၶမ်ႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ ပေႃးပဵၼ်လိူၼ် 11 ၶႃႈ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၵေႃႉ လႆႈယုၵ်ႉတူဝ်ယေႃး ၶိင်းတၢင်ႉယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႆႈ ဝၼ်းမိူဝ်ႈၼႆႉ ၶႅၼ်းတေႃႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ။ ၽႂ်ၸပ်းတဵၼ်းတႆႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ လိူၼ် 11 လွင်ႈ 12 ၶမ်ႈ မိူဝ်ႈၼႆႉ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း မိူဝ်ႈၼႆႉ ဢမ်ႇလီႁဵတ်းၼေႃႈ။ ငိူင်ႉဝႄႈၶႃႈ ၶၢႆႉၵႂႃႇယူႇတီႈမႂ်ႇ ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ တၢင်းႁဵတ်းမႃးႁႃလႆႈ ဢမ်ႇၶိုၼ်ႈတၢၼ်ႇ ပေႃးလဵင်ႉတွင်ႉ မၼ်းတေယုပ်ႈယွမ်းၵႂႃႇ။ ပေႃးၸိူင်ႉၼင်ႇၼၼ် ဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၶိူဝ်းတႆးႁဝ်း ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မိူဝ်ႈၼႆႉ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢၼ်ပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်ၼႃႇ ဢမ်ႇလီတေၸႃႉသိုဝ်ႉလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ ၵမ်ႈပီႈၸေးႁဝ်း သတ်းလဵင်ႉႁဝ်းၵေႃႈ ပဵၼ်ပီႈၸေးႁဝ်း တေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇၼေႃႈ။ တေဢမ်ႇမီးဢမျၢတ်ႈၼမ်ႉတွၼ်း ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ ငိူင်ႉဝႄႈ ၵူၺ်းၼႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႆႉ လႆႈႁူပ်ႉထူပ်းထိုင်မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းသွင်ၵေႃႉ မၢဝ်ႇသၢဝ် ပဵၼ်ႁၢင်ႈပဵၼ်မၢႆႈ ပဵၼ် မႄႈႁၢင်ႈမႄႈမၢႆႈ ပေႃႈႁၢင်ႈပေႃႈမၢႆႈ ၸႃႉၸိူဝ်းၼႆႉ ပိူၼ်ႈတွႆႇၶႅၼ်ၵၼ်ၵႂႃႇ ၵႂႃႇတူၺ်းၶူဝ်းလဵင်းတႃႇၼုင်ႈ ၼႂ်းပွႆးပၢင်ၶႅၵ်ႇ တေမီးၶွင်ၽၢၵ်ႇၶွင်တွၼ်ႈ ၶွင်ၵိၼ်ၶွင်ယမ်ႉ ၼႂ်းပွႆးပၢင်ၶႅၵ်ႇ မိူဝ်ႈၼႆႉ တွႆႇၶႅၼ်ၵၼ်ၵႂႃႇတူၺ်း ၵႂႃႇသိုဝ်ႉဝႆႉ ပဵၼ်ပုၼ်ႈၽွၼ်းလီၶႃႈ လွင်ႈၼႆႉၼေႃႈ။ မိူဝ်ႈၼႆႉ ပဵၼ်ဝၼ်းႁွင်းပိုၼ်ႉၶႃႈ တေၸႃႉႁဵတ်းႁႅၵ်ႈႁႆႈၼႃးသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီၼႃႇၶႃႈ။ ပေႃးပဵၼ်ၵၢၼ်ၽုၵ်ႇ ဢဝ်လုၵ်ႈဢဝ်ႁူၺ်ႇ လူဝ်ႇလူဝ်ႇ သမ်ႉၶႅၼ်းလီၶႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် ၸႃႉၸိူဝ်းၼႆႉ တေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ မိူဝ်ႈလႂ်ၵေႃႈ ယႃႇပေလိုမ်းၶႃႈ။ ၽိတ်ႈပၢင်းတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ တႆႈလၢတ်ႈၼႂ်းတိုၵ်းၼႂ်းလွၵ်း တႃႇသေႇ ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼေႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်း ႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ႁွင်ႇ သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ မိူဝ်ႈၼႆႉ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉၼၼ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၵေႃႈပွင်ႇဝႃႈ ၶူဝ်းၵုၼ်ႇဢၼ်လႂ် ဢမ်ႇလႆႈၶၢႆဢွၵ်ႇသေပွၵ်ႈ ဢဝ်တူင်ႉဢဝ်ၼိုင် ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵႃႉ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်း ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉသရပီး ပီႈၼွင်ႉႁၢင်လူင် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၸႆးပရႃႇၵၢၼ်ႇ ပီႈၼွင်ႉမႄႈဢၢႆႇတႃႈတွၼ်း ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉၵဵင်းႁၢႆး မႄႈသၢႆ ပီႈၼွင်ႉတၢင်းမႄႈႁွင်ႈသွၼ် ပႃးပီႈၼွင်ႉမိူင်းတႆး လႆႈတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး မဝ်ၵႃး လႆႈသိုဝ်ႉလူတ်ႉလႃးၵႃး ၶီႇၶိူင်ႈၸၢၵ်ႈၵၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီၶႃႈလူးၼေႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ သုၶၶျၢမ်းသႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈလီသေဢွၼ်တၢင်းသေၵဝ်ႇသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လူတ်ႉလႃးၵႃး ၶီႇႁေႃႈၵႂႃႇတၢင်းလႂ် ဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆ ၵႃႉဢွင်ႇၶၢႆမၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း သိုပ်ႇသၢၼ်တိုဝ်းၵမ် ဢဝ်ၶိူဝ်းပေႃႈၶိူဝ်းမႄႈ ပိတ်ႉၸေးႁိူၼ်းယေး ၵႂႃႇဝၼ်းတႃႇမိူဝ်းၼႃႈ ၼႃႇမၸိုဝ်ႈသဵင် ၶိူဝ်းႁိူၼ်းၶိူဝ်းယေး ႁႂ်ႈၸွတ်ႇၸေးၵႂႃႇ ၵူႈဝၢၼ်ႈၵူႈမိူင်းသေလႄႈ ပဵၼ်ၵူၼ်းလီၵူၼ်းမျၢတ်ႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ၶႅၼ်းတေႃႈ ႁႂ်ႈလႆႈၵိူတ်ႇႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃးသေလႄႈ တေႇဝတႃႇ သြႃႇသမႃး ပေႃႈမႄႈၸဝ်ႈၵျေးၸူး တီႈလီလီ ပီလႂ်လိူၼ်လႂ် ဝူင်ႈလႂ် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈ လႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇ ၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တၢင်းထီႇၽဵဝ်ႈ ႁႂ်ႈမၼ်းမူတ်းၵဵင်ႇသႂ် ၵႂႃႇဝၼ်းတႃႇမိူဝ်းၼႃႈ ၸၢမ်းၸေႈၸိမ်တၢင်းယူႇလီမၢၵ်ႈမီး ၵူႈၸၢတ်ႈၵူႈပၢၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈၸိူဝ်ႉၶိူဝ်းတႆးႁဝ်းၶႃႈ တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵေႃႈယဝ်ႉ တေၸႃႉ ဝၢၼ်ႇၵႃႈ သမ်ႇၼႃႇ ၵဵဝ်ႇၸႃး ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ။ ပၢၼ်ပဵၼ်ၵူၼ်းလုၵ်ႈဢွၼ်ႇၵူၼ်းလူင် ၽူဝ်လႄႈမေး မေးလႄႈၽူဝ် ဢဵၼ်းဢၢၼ်းတီႈၵႂႃႇႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ တႄႇၸႃႉႁဵၼ်းႁူႉ လွင်ႈႁေႃလေႃႉႁေႃၵႃး ၵဵဝ်ႇၸႃး တႃႇႁဝ်းတေလီသေဢွၼ်တွၼ်းသေၵဝ်ႇ တႃႇႁဝ်းတေမီးပိင်ႇၺႃႇၺၢၼ်ႇ ဢထၢင်ႇယိူင်းမၢႆ တေပွင်ႇၸႅင်ႈလႅင်းၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တေလႆႈမီးတင်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်းလႄႈ တေလႆႈမီးဝၼ်းပႅတ်ႈ မိူၼ်ၼင်ႇလိူၼ် 11 ၼႆႉ လိူၼ် 11 မႂ်ႇၵေႃႈယဝ်ႉ လွင်ႈၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ ယဝ်ႉၵေႃႈ ပၢႆပေႃး မွင်လိူၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးၼမ် မွင်လိူၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးဢေႇ မိူၼ်ၼင်ႇမိူဝ်ႈလဵဝ်ၼႃႇ လိူၼ် 11 လွင်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း မီးဝၼ်းမိူဝ်ႈၼႆႉလႄႈ ဝၼ်းၸၼေႇ ဝၼ်းသဝ် တီႈ 11 ၼႂ်းဝၼ်းမိူဝ်ႈၽုၵ်ႈ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇလွင်ႈ တေၵႂႃႇလပ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12 ၼႆၶႃႈ။ လိူၼ်ၵိၵ်ႉ တေလႆႈလပ်း ၵူပ်ႉ တေလႆႈလပ်း 14 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12 ၼႆႉ ပီႈၼွင်ႉႁဝ်းၶႃႈ ပေႃးထိုင်ဝၼ်းတၼင်းလႃႇ ဝၼ်းၸၼ် တီႈ 13 ၵေႃႈပွင်ႇဝႃႈ တေတႄႇၸႃႉ တႄႇငဝ်ႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ပဵၼ်ၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ၸမ်ထုင်ႉတၢင်းႁၢင်ႈလီ ၶိူဝ်းတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ႁူပ်ႉထူပ်းထိုင်ၺႃးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵၢႆႇတႆႈ ၵူႈပၢတ်ႈပၢတ်ႈ ပီႈၼွင်ႉႁဝ်းၶႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ၼႂ်းဝဵင်းၵဵင်းမႆႇၼေႃႈ။ ပေႃးယူႇၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၼေႃႈ။ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵၼ်ႇတေႃးတေႃး ၵႂႃႇယွမ်းတၼ်းၶိုတ်းပိူၼ်ႈၼေႃႈ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ယႃႇၸႂ်လဵၵ်ႉၶေႃးၶူမ်ၶႃႈ။ ၶတ်းၸႂ်ၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၼႆၵေႃႈ သူးတွင်းတိူင်ႇ ၵႂႃႇယဝ်ႉၼႆၵေႃႈ ႁႂ်ႈတၼ်းၶိုတ်းပိူၼ်ႈၼေႃႈ။ ႁႂ်ႈလႆႈပုၵ်ႉၸေႃႇၶွင်တႄႉတႄႉ။ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ယွၼ်းၽၢၵ်ႇတွၼ်ႈပဵၼ်ပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇပီႈၼွင်ႉဢမျႃးၵူၼ်းတင်းၼမ်ၼေႃႈ။ ၵၼ်ႇတေႃးတေႃး ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃးၶႃႈ။ ၵွပ်ႈပိူဝ်ႈၼွင်ႇတႃႉမႆႈၸႂ်ၸွမ်း တၢင်းၼပ်ႉယမ်ၵူဝ်းၵွႆႇ ၶွင်ပီႈၼွင်ႉတႆးႁဝ်းၶႃႈလႄႈ ၸိူဝ်းၸႃႉႁဝ်းယူႇၵႂႃႇၵိၼ်ၵႂႃႇ ဢမ်ႇဝႃႈယူႇၼႂ်းၵမ်ႇၽႃႇ လူၵ်ႈၶွင်လေႃးၵုတ်ႉတရႃႉၵေႃႈယဝ်ႉ လူၵ်ႈၶွင်လေႃးၵီႇယႃႉၵေႃႈယဝ်ႉၼေႃႈ ၵၢပ်ႈပၢၼ်မိူဝ်ႈလဵဝ် ႁူမျၢတ်ႈတႃမျၢတ်ႈ ပေႃးၸိူင်ႉၼင်ႇၼၼ်ၵေႃႈ မေႃတူၺ်း မေႃထွမ်ႇ မေႃယိၼ်းၵၼ်ႁႂ်ႈလီလီ ယႃႇပေၵိုင်ႉၵၢင်ႉ ၼႅတ်ႈယုမ်ႇၵႂႃႇ ပီႈၼွင်ႉႁဝ်းၶႃႈ ၼႂ်းၵမ်ႇၽႃႇလေႃးၵႃႉၼႆႉ ၼိုင်ႈႁဝ်းလႆႈထွမ်ႇၼမ် လႆႈႁၼ်ၼမ် ပေႃးဢမ်ႇမေႃၼပ်ႉယမ် ၵိုင်ႉၵၢင်ႉယုမ်ႇ ၵေႃႈလႆႈသုမ်းၸွမ်းပိူၼ်ႈၼေႃႈ။ ယွၼ်းၽၢၵ်ႇတွၼ်ႈဝႆႉဝႃႈ ပေႃးဢွၵ်ႇဝႃႇၼင်ႇၼႆ တေၶဝ်ႈၶၢဝ်းႁႅင်ႈယဝ်ႉၼႆၵေႃႈ ၼွင်ႉတႃႉမႆႈၸႂ်ၸွမ်းၼႃႇ လုၵ်ႈလၢၼ်ပီႈၼွင်ႉတႆးႁဝ်းၵေႃႈ ပိူဝ်ႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢမ်ႇယၢမ်ႈၽၢတ်ႇဝၢၼ်ႈယၢၼ်မိူင်း ဢမ်ႇယၢမ်ႈလႆႈႁၼ်တၢင်းႁိူဝ်ႈႁိူင်းၼႆလႄႈ ၵႂႃႇတီႈၼၼ်ႈတီႈၼႆႈ ၸိူဝ်းၸႃႉပိူၼ်ႈဢဵၼ်ဢၢၼ်းတီႈတေပႅတ်ႉလႅၼ်မၢပ်ႇမႂ်ႇငိတ်ႈဢဝ်ပီႈၼွင်ႉတႆး ပိူၼ်ႈၵေႃႈၶတ်းၸႂ်ၼႃႇ ၵူၺ်းၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်း မီးတၢင်းလၵ်းလႅမ်ၼႆလႄႈ ယွၼ်းၽၢၵ်ႇတွၼ်ႈဝႆႉဝႃႈ ၸိူဝ်းၸႃႉမီးၽူင်းၼႆႉ မီးၶွမ်ႇပိဝ်ႇတႃႇၼႆႉ ၸႃႉၸိူဝ်းၼႆႉၼေႃႈ မွင်ၵေႃႉၵိုင်ႉၵၢင်ႉ ဢထၢင်ႇယႂ်ႇတေႃႇပိူၼ်ႈၵေႃႈမီး၊ မွင်ၵေႃႉပိူၼ်ႈလၢတ်ႈဢီႈသင်ၵေႃႈ ၵိုင်ႉၵၢင်ႉယုမ်ႇၼႅတ်ႈလႅၼ်ႈၸွမ်းပိူၼ်ႈၵေႃႈမီး။ ၵူၺ်းၼႃႇဝႃႈ တီႈၼွင်ႉတႃႉမႆႈၸႂ်ၸွမ်းၼႃႇၼၼ်ႉၵေႃႈ ၸိူဝ်းၸႃႉပိူၼ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇၵေႃႈဝႃႈလႆႈၼေႃႈ။ ၵူၺ်းၼႃႇ ႁဝ်းဢမ်ႇလႆႈဝႃႈႁင်းပိူၼ်ႈ ပီႈၼွင်ႉႁဝ်းၶႃႈ ႁဵတ်းဢဝ်ပုင်ႇႁၢင်ႈ ႁဵတ်းပဵၼ်ၸဝ်ႈသၢင်ႇၼုင်ႈသၢင်ႇၵၢၼ်းသေလႄႈ မႃးႁွင်ႉၵႂၢမ်းၵျွၵ်ႉၵျွၵ်ႉဝႅၼ်ဝႅၼ်ဝႃႈ ၵႂႃႇၵွတ်ႇၶေႃးၼၢင်းယိင်းဝႃႈ လွၼ်ႉၶူဝ်းလွၼ်ႉလဵင်ႉႁေသေလႄႈ ၼုင်ႈသၢင်ႇၵၢၼ်းၽႃႈလိူင်သေလႄႈ ၵႂႃႇႁဵတ်းပဵၼ်ၼႂ်းတၢင်းတီႈသင်ႇၶႃႇဢမ်ႇတၢၼ်ႇလီႁဵတ်း။ ဢၼ်ၼႆႉ ၵၼ်ႇတေႃးတေႃးၼေႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေသျႄးၵၼ်ၶႃႈ။ ပီႈၼွင်ႉႁဝ်းၵေႃႈ ယႃႇပေဢၼ်ၼႆႉၵႂႃႇ မၼ်းပဵၼ်ၵွပ်ႈပိူဝ်ႈၶဝ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇ လုၵ်ႉမိူင်းငရၢႆးလူင်းမႃးၵိူတ်ႇၼႂ်းမိူင်းၵူၼ်းၼႆႉ လုၵ်ႉမိူင်းငရၢႆး ဢဝေႇၸိ ၶိုၼ်ႈမႃးၵိူတ်ႇမိူင်းၵူၼ်းၼႆႉ ၸႃႉၸိူဝ်းၼႆႉ ၸေႇတၼႃႇဢမ်ႇလီ ၸွင်ႇမၼ်းၸႂ်ႈ၊ ၸေႇတၼႃႇလီ ႁဵတ်းၸိူင်ႉႁိုဝ် မၼ်းဢမ်ႇႁဵတ်းတၢင်းတီႈလီၼၼ်ႉၼႃႇ မၼ်းတေဢဵၼ်ဢယႃႉတဝ်ႈၵဝ်ႇ။ ဢူဝ်း သြႃႇသမႃး သြႃႇတေႃႇ ၸဝ်ႈၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸဝ်ႈလီပႃးလီ ၵျၢင်ႉလီၵမ်လီၵေႃႈ မီးတင်းၼမ်။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၵူၼ်းၸႃႉၸိူဝ်းၼႆႉ ယႃႉတဝ်ႈၵဝ်ႇၼႆလႄႈ ပေႃးၸိူင်ႉၼင်ႇၼၼ်ၵေႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေၵိုင်ႉၵၢင်ႉသျႄး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၼင်ႇပၢတ်ႈၼိုင်ႈယဝ်ႉၼေႃႈ တီႈၼွင်ႉတႃႉမႆႈၸႂ်ၸွမ်းတၢင်းၶိုတ်းၵၢပ်ႈ မၼ်းၶိုတ်းၵၢပ်ႈ ၵူၺ်းၼႃႇဝႃႈ ၵူၼ်းႁဝ်း ၸႂ်ၵူၼ်းႁဝ်း မၼ်းဢမ်ႇမိူၼ်ၵၼ်။ ၵူၼ်းမိူၵ်ႈၵူၼ်းလိူင်ႇၵေႃႈ မီးတင်းၼမ်၊ ၵူၼ်းလီၵေႃႈ မီးတင်းၼမ်၊ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈၼိုင်ႈယဝ်ႉ ဢၼ်ၼႆႉၵေႃႈ သတိပႃးၼေႃႈ ႁဵတ်းႁႂ်ႈယႃႉတဝ်ႈၵဝ်ႇ ႁဵတ်းႁႂ်ႈၸဝ်ႈသင်ႇၶႃႇရႁၢၼ်း ၸိူဝ်းၸႃႉမၢၵ်ႇႁူဝ်ၸႂ်ဢမ်ႇၵႅၼ်ႇ ႁဵတ်းၵႂႃႇႁဵတ်းမႃး ၵဝ်တေထၢၵ်ႈဢဝ်ဝႃႈ ပေႃးၸိူင်ႉၼႆ တေထၢၵ်ႈဢဝ်ဝႃႈ ယူႇၼိူဝ်ၵၢၼ်ႇၼိူဝ်ၵျွင်း ပေႃးဢမ်ႇမီးၽႂ်လွင်းသွမ်း ပေႃးဢမ်ႇမီးၽႂ်မႃးလႄႇႁႃ ၼၼ်ႉလူး။ ႁဝ်းတေႁႂ်ႈပိူၼ်ႈတၵႃႇၼမ် တၢင်းမဵတ်ႉတႃႇၼမ် သဵတ်ႈၸႃႇတြႃးၼမ် တၵႃႇဢမ်ႇပွင်ႇၸႅင်ႈလႅင်းလီ မႃးပွတ်းမႃးတွင်ႈ မႃးထၢမ်လူႇၵၢပ်ႈဢၢပ်ႈ ႁဝ်းယႃႇပေဢဝ်တၢင်းလပ်းသိင်ႇပၼ်ပိူၼ်ႈ၊ ဢဝ်တၢင်းႁိူဝ်ႈႁိူင်းပိူင်းသႂ် သဵတ်ႈၸႃႇတြႃး မဵတ်ႉတႃႇတြႃး သူင်ႇၵၢပ်ႈဢၢပ်ႈပၼ်ၶဝ်လႆႈ ပိင်ႇၺႃႇၺၢၼ်ႇ ပွၵ်ႈမိူဝ်းႁိူၼ်း မေႃလူလွမ်လုမ်းလႃးလုၵ်ႈလၢင်း မေႃႁႃလဵင်ႉတွင်ႉ ၼၼ်ႉၶႃႈယဝ်ႉ။ ပိူၼ်ႈထိုင်ႁွင်ႉဝႃႈ သႃႇသၼႃႇၵၢၼ်ၵျွင်းႁွင်ႈဝတ်ႉ ဢမ်ႇၸႂ်ႈလႆႈဝႃႈ ၼႃႈမႅၼ်ႈၶိုၼ်ႈၵျွင်းမႃး ဢူဝ်း တၵႃႇမႃး လူဝ်ႇဢဝ်ငိုၼ်းမႃးပၼ်ၵဝ်ထႅင်ႈဢိူဝ်ႈၼႆ၊ လူဝ်ႇဢဝ်တၵႃႇ လူဝ်ႇဢဝ်ငိုၼ်းမႃးပၼ်ၵၼ်ၼႆဢိူဝ်ႈၼၼ်ႉ ယဝ်ႉတၵႃႇတေၵိၼ်ဢီႈသင်။ ပေႃးတၵႃႇဢမ်ႇမီးတၢင်းပွင်ႇၸႅင်ႈလႅင်းလီ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ၼၼ်ႉၼႃႇ ႁဵတ်းၵႂႃႇႁဵတ်းမႃး တၵႃႇၵေႃႈတေယၢၼ်ၵျွင်းၵႂႃႇတိၵ်းတိၵ်း။ ၵူၺ်းၼႃႇ ၵၢၼ်ၵျွင်းႁွင်ႈဝတ်ႉ သြႃႇသမႃး သင်ႇၶႃႇရႁၢၼ်း တီႈလီလီ ဢူဝ်း ႁၼ်တၵႃႇပိူၼ်ႈမႃးလႄႇ တီႈၵၢၼ်တီႈၵျွင်း ၵူမ်ႈၵွမ်းၼွမ်းဝႆႈ တၵႃႇၸွင်ႇယူႇလီၼႄႇ၊ တၵႃႇၵၢၼ်ပဵၼ်ယူႇပဵၼ်ၼင်ႇႁိုဝ်၊ ႁဵတ်းတၢင်းမၢၵ်ႈမီး ၸွင်ႇၶိုၼ်ႈယႂ်ႇၼႃႈ ၵၢၼ်ပဵၼ်ၼင်ႇႁိုဝ်၊ လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆးႁိုဝ် ၼၼ်ႉလူး သြႃႇသမႃး ပိူၼ်ႈတွင်ႈထၢမ်ပၼ်ၼင်ႇၼႆ။ ဢူဝ်း ဢၼ်ၼႆႉ ၽၢၵ်ႇၶေႃႈမုၼ်းမိူဝ်းပၼ်လုၵ်ႈဢိတ်းလူး၊ မိူဝ်းပၼ်လၢၼ်ဢိတ်းၼိုင်ႈလူး။ ဢၼ်ၼႆႉၵေႃႈ တႃႇၶဝ်ႁဵၼ်းလိၵ်ႈၼႃႈ၊ ၼႃႈလၢင်းတႃႇႁဵၼ်းလိၵ်ႈ ဢၢပ်ႈပၼ်ငိုၼ်းၵႃႈၼၼ်ႉၵႃႈၼႆႉ ၼၼ်ႉၼႃႇ သြႃႇသမႃးတီႈလီလီၵေႃႈ မီးတင်းၼမ် ယွၼ်းၵူမ်ႈၵွမ်းၼွမ်းဝႆႈ ပၼ်ႁႅင်းၸႂ် လူႇၵၢပ်ႈဢၢပ်ႈ တၢင်းတူဝ်ၸႂ်ပၢႆးဝူၼ်ႉ ၵူႈၸဝ်ႈၵူႈပႃးၼေႃႈ။ ပၢႆဢမ်ႇပေႃးတေလႆႈမီးတၢင်းၽၢင်ႉသတိ ထႅင်ႈလွင်ႈၼိုင်ႈၵေႃႈ ၵႂႃႇၼႂ်းၶႄႇၵၢင်ၵမ်ႇၽႃႇၼႆႉၼေႃႈ။ ၼွင်ႉတႃႉမႆႈၸႂ်ၸွမ်းၼႃႇ ၸိူဝ်းၸႃႉ ပေႃႈလဵင်ႉမႄႈလဵင်ႉ မီးလူတ်ႉလႃးၵႃးၶီႇယဝ်ႉၼႄႇ ၸႃႉၸိူဝ်းၼႆႉ၊ ႁဝ်းယူႇၸွမ်းႁိူၼ်းၸွမ်းယေး ယူႇယၢၼ်ၵႆပိူၼ်ႈၼႄႇ ၸႃႉၸိူဝ်းၼႆႉ၊ မၼ်းၵႆႉမီးၸဝ်ႈသၢင်ႇၸဝ်ႈၸၢင်းတူႉ ပီႈၼွင်ႉႁဝ်းၶႃႈ ၵမ်းၵႂႃႇယွၼ်းတီႈၼၼ်ႈဝႃႈ ယွၼ်းဢၼ်ၼၼ်ႉ ယွၼ်းဢၼ်ၼႆႉဝႃႈ၊ ၵမ်းယွၼ်းၶိုၼ်ႈၵႃးဝႃႈ ၵမ်းယွၼ်းၶူဝ်းလူႇဝႃႈ ၵမ်းယွၼ်းဢၼ်ၼၼ်ႉဢၼ်ၼႆႉ ၸႃႉၸိူဝ်းၼႆႉ။ သင်ႇၶႃႇရႁၢၼ်းတႄႉတႄႉ ၸဝ်ႈသၢင်ႇတႄႉ ၸဝ်ႈၸၢင်းတႄႉ ပိူၼ်ႈဢမ်ႇႁဵတ်း ပိူၼ်ႈဢမ်ႇႁႂ်ႈယွၼ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵိၼ်လွင်ႈသုင်း ပိူၼ်ႈတင်းဢမ်ႇႁႂ်ႈလၢတ်ႈ ပိူၼ်ႈတင်းဢမ်ႇႁႂ်ႈသဵတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵဝ်ၼႆႉ ၵိၼ်ၼႂ်းဝၢၼ်ႇလဵၵ်ႉၵေႃႈ တေလႆႈၵိၼ်လႆႈသုင်းဢႃႈ၊ ၵိၼ်ၼႂ်းမူၵ်ႇမႆႉၵေႃႈ တေလႆႈၵိၼ်လႆႈသုင်းၼႂ်းမူၵ်ႇမႆႉ။ ဢူဝ်း ၺႃးဢယႃႇၸႃႇ ဢၢႆၶဝ်ႈၽၵ်း တၵႃႇမႃးလူႇ မၼ်းဢမ်ႇဝၢၼ် တေဝႃႈဢမ်ႇဝၢၼ်ၵေႃႈဢမ်ႇလႆႈ ဝၢၼ်ၵေႃႈဢမ်ႇလႆႈ။ ဢူဝ်း ဢၼ်ၼႆႉမၼ်းၸၢင်ၼႃႇ ဢၼ်ၼႆႉမၼ်းၸဵမ်းၼႃႇ ဢၼ်ၼႆႉၽဵတ်းၼႃႇ ၵေႃႈပိူၼ်ႈဢမ်ႇႁႂ်ႈလၢတ်ႈ။ ၵိၼ်လႆႈတၢၼ်ႇလႂ် သုင်းလႆႈတၢၼ်ႇလႂ် ပိူၼ်ႈႁႂ်ႈၵိၼ်ႁႂ်ႈသုင်းလႆႈတၢၼ်ႇၼၼ်ႉၵူၺ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ၸိူဝ်းၸႃႉပွင်ႇၸႅင်ႈလႅင်းၼႂ်း လေႃးၵုတ်ႉတရ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉႁဝ်းယူႇၼႂ်းလေႃးၵီႇယ ၵေႃႈလူဝ်ႇမေႃၼပ်ႉယမ်ၵူဝ်းၵႂၢႆး ဢၼ်လႂ်တၢၼ်ႇလီလူႇ ဢၼ်လႂ်ဢမ်ႇတၢၼ်ႇလီလူႇ ၵေႃႈဝူၼ်ႉႁႂ်ႈလီလီ။ ဢၼ်ၼႆႉဢမ်ႇလႆႈသဵမ်ႈ ဢမ်ႇလႆႈၼႄ ဢမ်ႇလႆႈၶႂ်ႈၽႂ် ပီႈၼွင်ႉႁဝ်းၶႃႈ မွင်ၵေႃႉၸွင်ႇႁၼ်ၶႃႈ။ ဢူဝ်း လႆႈမႃးၼၼ်ႉ ဢဝ်လူႇသင်ႇၵၢၼ်း လူႇဢၼ်ၼၼ်ႉဢၼ်ၼႆႉ သင်ႇၵၢၼ်းၵေႃႈယဝ်ႉ ဢီႈသင်ၵေႃႈယဝ်ႉ ႁဝ်းၸႅတ်ႈၸႄးႁႂ်ႈလီလီ ဝႃႈၼႂ်းသႃႇသၼႃႇ ပေႃးႁဝ်းလူႇၵႂႃႇယဝ်ႉ ၸွင်ႇမၼ်းတေပဵၼ်ၽေးတေႃႇ သင်ႇၶႃႇရႁၢၼ်းၼႄႇ ၸွင်ႇမၼ်းတေပဵၼ်ၽေးတေႃႇ သႃႇသၼႃႇၼႄႇ။ ဢၼ်ၼႆႉ ၵူႈၵူၼ်းဝူၼ်ႉႁႂ်ႈလီ။ မိူၼ်ၼင်ႇမွင်ၵေႃႉ ဢဝ်ၼမ်ႉဢၼ်ၼႆႉ ဢူဝ်း ပေႃးၸဝ်ႈသြႃႇၵိၼ်ယဝ်ႉ တေမီးဢဵၼ်ႁႅင်းၼမ် ၵၢၼ်ယူႇၼႂ်းလေႃးၵုတ်ႉတရ ပိူၼ်ႈၸႂ်ႁႂ်ႈဢဵၼ်ႁႅင်းၼမ်၊ ပိူၼ်ႈႁႂ်ႈႁဝ်းၼႆႉ ၶတ်းၸႂ်ႁႂ်ႈပႅတ်ႈလႆႈ လွင်ႈလေႃးၵီႇယ လွင်ႈၵျွၵ်ႉလွင်ႈၵႃႉ လွင်ႈဢဵၼ်လွင်ႈႁႅင်း။ ပေႃးၸိူင်ႉၼင်ႇၼၼ် သင်ႇၶႃႇရႁၢၼ်း ၸဝ်ႈႁဝ်းၸိူဝ်းၸႃႉၵျၢင်ႉလီ ၵျၢင်ႉလီၵမ်လီ ၸဝ်ႈႁဝ်းၶိုၼ်ႈထိုင် မွင်ၸဝ်ႈၼႆႉ သုင်းသွမ်းတႃႇလဵဝ်ၼၼ်ႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဢမ်ႇႁႂ်ႈတၼ်ႇႁႃႇပေႃႇမႃး ၼႂ်းၵႃႇယတူဝ်ၶိင်းသေလႄႈ ပိူၼ်ႈႁႂ်ႈၽၢတ်ႇယၢၼ် ႁႂ်ႈတၼ်ႇႁႃႇၼၼ်ႉ ဢူၼ်ႈဢွၼ်ႇၵႂႃႇတိၵ်းတိၵ်းသေလႄႈ ဢမ်ႇမီးၸႂ်တႃႇတီႈတေၶႂ်ႈလႆႈၽူဝ်၊ ဢမ်ႇမီးၸႂ်တႃႇတီႈတေၶႂ်ႈလႆႈမေး၊ ဢမ်ႇမီးၸႂ်တႃႇတီႈတေဝႃႈ ဢၼ်ၼႆႉပိတ်ႉၸေးၵဝ် ၽႂ်ယႃႇဢဝ်၊ ဢၼ်ၼႆႉၵေႃႈ ၼႆႉၶွင်ၵဝ် ၽႂ်ယႃႇမႃးၸမ်။ ပိူၼ်ႈၶတ်းၸႂ်ႁႂ်ႈပႅတ်ႈလႆႈၼႆလႄႈ ပိူၼ်ႈထိုင်သုင်းသွမ်းတႃလဵဝ်ၼႆႉ သွင်တႃၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်မဵဝ်း မၼ်းၵေႃႈပဵၼ်ၵွပ်ႈပိူဝ်ႈတၵႃႇ တၵႃႇၼၼ်ႉၼႃႇ ဢဝ်ၼႆႉ ၸဝ်ႈသြႃႇ ၸဝ်ႈသြႃႇၵိၼ်ဢၼ်ၼႆႉ တေမီးဢဵၼ်ႁႅင်း။ ၸဝ်ႈသြႃႇ ၸဝ်ႈၸၢင်း ၸဝ်ႈသၢင်ႇ ၸဝ်ႈၸၢင်းၵေႃႈ ပဵၼ်ၵူၼ်းမိူၼ်ၼင်ႇႁဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်းၵေႃႈ ၺႃးပိူၼ်ႈၵဝ်းထၢၵ်ႈ ၵဝ်းထၢၵ်ႈၵႂႃႇတိၵ်းတိၵ်း ၵၢၼ်ၵျွင်းပေႃးႁၢမ်းၵႂႃႇတိၵ်းတိၵ်း ဢမ်ႇၶႂ်ႈမၼ်းပဵၼ်ၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းပဵၼ်တၵႃႇၵေႃႈဝႃႈ လူႇၵၢပ်ႈဢၢပ်ႈ ဢၼ်ၼႆႉပဵၼ်ၽွၼ်းလီ တင်းၽူႈလႆႈၵိၼ်လႆႈသုင်းလႄႈ ၵေႃႈတေလႆႈပဵၼ်ၸဝ်ႈတႃႇၼ လူႇၵၢပ်ႈဢၢပ်ႈ တီႈၵၢၼ်တီႈၵျွင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢွၵ်ႇဝႃႈယဝ်ႉၼင်ႇၼႆၵေႃႈ ၸိူဝ်းၸႃႉၺႃးသင်ႇၶႃႇရႁၢၼ်း ၸွမ်းၶႄႇၵိဝ်ႇၵၢင်တၢင်းၵေႃႈယဝ်ႉ ၸႃႉၸိူဝ်းၼႆႉၵေႃႈ ၸႅတ်ႈၸေး ဝူၼ်ႉၸႂ်ႉပိင်ႇၺႃႇၺၢၼ်ႇၼေႃႈ ယႃႇပေၵိုင်ႉၵၢင်ႉ ၵူဝ်ပိူၼ်ႈပႅတ်ႉလႅၼ်တေႃႇပီႈၼွင်ႉတႆးႁဝ်း။ မိူၼ်ၼင်ႇမွင်ၵေႃႉၵေႃႈ ယူႇဝၢၼ်ႈၵႆဝဵင်းၼႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈမႃးပႅတ်ႉမႃးလႅၼ် ႁဵတ်းၵႂႃႇႁဵတ်းမႃး မႃးၵဝ်ႇၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ဢမ်ႇၶႂ်ႈလႆႈမၼ်းပဵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼၢင်းၽိူၵ်ႇဢၢင်ႇၶၢဝ် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႉၶႃႈ။ ပေႃးပီႈၼွင်ႉႁဝ်းၶႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉၼႆၵေႃႈ တေၵႂႃႇၺႃး တၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၼေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉဝၢၼ်ႈမႄႈၼႃး ဝၢၼ်ႈမႄႈၼႃး ယူႇၼႂ်းၵႄႈၵၢင်ၵဵင်းလၢဝ် မႄႈတႅင်ၼႆႉၶႃႈ ၵႂႃႇပုၵ်ႉၸွတ်ႇတီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉၵဵင်းလၢဝ်ၵႂႃႇတၢင်းမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလိူၼ်လပ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆၵျူဝ်ႇ ၵျူဝ်ႇပိူဝ်ႇပႅတ်ႈလႄႈ သၢႆၶူၼ်ႁူဝ်ပႅတ်ႈၵၼ်ၼေႃႈ။ ၸိူဝ်းၸႃႉၼမ်ႉၵမ်ႇ ၽူႈဢူၼ်ပိူဝ်ႉ ၼႃႇသေပိူၼ်ႈၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃး ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈလႆႈ 24 25 ဢမ်ႇၼၼ် ႁဝ်းၶႃႈႁူႉတူဝ်ၵေႃႉလဵဝ် ပွင်ႇၸႂ်ၵေႃႉလဵဝ် ႁဝ်းၼႆႉၼေႃႈ ၵမ်ႈလႆႈလူႉလႆႈသုမ်း ၵမ်ႈၵေႃႈၽူဝ် ဢမ်ႇယူႇလီၵမ်ႈမေး ဢမ်ႇယူႇလီဝႃႈ ၵမ်ႈပေႃႈဝႃႈ မႄႈဝႃႈ ပေႃႈထဝ်ႈမႄႈထဝ်ႈဝႃႈ ၵမ်ႈလုၵ်ႈလၢင်းဝႃႈ ၵမ်ႈၵေႃႈ ၽေးၶဵၼ်ဢၼ်ႇတရႄႇမႃးဝႃႈ ၵမ်ႈၵေႃႈ လႆႈလူႉလႆႈသုမ်းဝႃႈ မႃးမီးပိူၼ်ႈမႃးယႃႉတဝ်ႈၵဝ်း ၼႃႈႁိူၼ်းတႃယေး ၼႃႈၵၢၼ်လႆႈသုၵ်ႉယုင်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ်တႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆႈပႅတ်ႈ ၼႂ်းဝၼ်းလိူၼ်လပ်းၼေႃႈ လိူၼ် 11 တေၵႂႃႇလပ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၼႆႉ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထုင်ႉဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇ ၵႂႃႇတီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼႆႉၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတႆႈပႅတ်ႈ ႁႂ်ႈတႆႈပႅတ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 လိူၼ် 11 လပ်းလႄႈ ယဝ်ႉၵေႃႈ တႆႈဢဝ်ၶိုၼ်းဝၼ်းတၼင်းလႃး ဝၼ်းၸၼ်တီႈ 13 ၼၼ်ႉ ၼႂ်းဝၼ်းလိူၼ် 12 မႂ်ႇ ၶိုၼ်း 1 ၶမ်ႈ ဝၼ်းတႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ ဝၼ်းတႆႈဢဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇၵျွင်းပဵင်းလူင် ပိူၼ်ႈတေမီးဝၼ်းမိူဝ်ႈႁိုဝ်းၼႆႉယဝ်ႉ မိူဝ်ႈၽုၵ်ႈၼႆႉၵေႃႈ ပိူၼ်ႈႁၢင်ႈႁႅၼ်းၵၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ တၢင်းပဵင်းလူင် တေလႆႈတွင်ႈထၢမ်ၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ လီႁဵတ်းဢီႈသင် ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၵႆႈလႆႈထွမ်ႇၼမ်ႉၵႂၢမ်း ၸၢႆးဢွင်ႇၶမ်းၵႂႃႇ ၼၢင်းဝႃႈၼၢင်းႁၵ်ႉၽႂ် မီးတင်းတႆးလႄႈၶႄႇ လေႃးလေးၵၼ်ၵႂႃႇ ၵေႃႈပိူဝ်ႈပီႈၼွင်ႉတၢင်းမိူင်းၽၢင် ပီႈၼွင်ႉလွႆလၢင်း ပီႈၼွင်ႉတၢင်းပဵင်းလူင်ၶႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းထိူတ်ႉထႆး ၸၢတ်ႈၸိူဝ်းၼႆႉ လႆႈတုၵ်းယွၼ်းၵၼ်မႃး ပီႈၼွင်ႉတၢင်းၶုၼ်ယူမ် ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမိူင်းပၢႆး ပီႈၼွင်ႉၶႄႇၼေႃႈ မၢင်ၵေႃႉၵေႃႈ မႃးၶိုၼ်ႈၶူၺ်တႆး မၢင်ၵေႃႉ မႃးၶိုၼ်ႈတႆး မႃးၶိုၼ်ႈပႂ်ႉ ပီႈၼွင်ႉတႆး ၼင်ႇၼႆလူး ပဵၼ်ၶူၺ်ပဵၼ်ပႂ်ႉၵၼ် ၵႂႃႇယူႇၵႂႃႇၵိၼ်ၵႂႃႇၸွမ်းၵၼ် ဢဝ်တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်လႄႈ ၵူၼ်းၼင်ႇၵူၼ်းၼင်ႇၵၼ် မီးတၢင်းမဵတ်ႉတႃႇယူႇလူၺ်ႈၵၼ် ပဵၼ်ႁိူၼ်းပဵၼ်ယေး ႁႂ်ႈလႆႈပဵၼ်ၶိင်းသထေးၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ လေႃးၵႂၢမ်းၶႄႇၼေႃႈ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉ တေၽုၺ်ႇပၼ်ထႅင်ႈၵေႃႈ ၼမ်ႉၵႂၢမ်းၸၢႆးသၢႆမၢဝ်း မူႇၼိုင်ႈ ဝၢင်းၶျီးၼီး ပီႈၼွင်ႉႁဝ်းၶႃႈ ၼုၺ်ႇတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ မၢၵ်ႇႁူဝ်ၸႂ် ၼွင်ႉတၢင်းႁၵ်ႉၼႆႉ ပၢၵ်ႇပီၵေႃႈ ဢမ်ႇယွမ်းႁၵ်ႉၼွင်ႉယူႇ။ ယႃႇပေဝႃႈ ပီႈၸင်းၼွင်ႉၼႃႇ၊ ပၢၵ်ႇပီၵေႃႈ ဢမ်ႇၸင်းၼွင်ႉယုမ်ႇလူး။ မႃးလႄႈ ႁၵ်ႉၵၼ်ၵႂႃႇႁဝ်းသူ ၸွင်ႇၼၢင်းတေႁၵ်ႉသေၸွမ်းလႆႈႁိုဝ်။ မၢဝ်းမၢဝ်း ဢမ်ႇႁွၼ်ႇမေႃလိုမ်း ႁၵ်ႉသူၼၢင်းၼွင်ႉယူႇ၊ ႁၵ်ႉသူၼၢင်းၼွင်ႉယူႇ ၼွင်ႉယုမ်ႇၸႂ်ၸၢႆးလူး။ ဢမ်ႇထၢင်ႇ ဢမ်ႇထၢင်ႇ တေၸၢင်ႈလိုမ်း။ ယူႇတီႈလႂ် ၸႂ်ၸပ်းၸွမ်းသူ မၢဝ်းပီႈ ႁၵ်ႉသူၼၢင်းၼွင်ႉယိင်းယူႇ။ ယႃႇပေဝႃႈ ပီႈၸင်းမႂ်းၼႃႇ၊ ပၢၵ်ႇပီၵေႃႈ တေႁၵ်ႉၼွင်ႉယုမ်ႇလူး။ မႃးလႄႈ ႁၵ်ႉၵၼ်ၵႂႃႇႁဝ်းသူ ၸွင်ႇၼၢင်းတေႁၵ်ႉသေၸွမ်းလႆႈႁိုဝ်။ မၢဝ်းမၢဝ်း ဢမ်ႇႁွၼ်ႇမေႃလိုမ်း ႁၵ်ႉသူၼၢင်းၼွင်ႉယူႇ၊ ႁၵ်ႉသူၼၢင်းၼွင်ႉယူႇ ၼွင်ႉယုမ်ႇၸႂ်ၸၢႆးလူး။ ဢမ်ႇထၢင်ႇ ဢမ်ႇထၢင်ႇ တေၸၢင်ႈလိုမ်း။ မၢဝ်းမၢဝ်း ဢမ်ႇႁွၼ်ႇမေႃလိုမ်း ႁၵ်ႉသူၼၢင်းၼွင်ႉယူႇ၊ ႁၵ်ႉသူၼၢင်းၼွင်ႉယူႇ ၼွင်ႉယုမ်ႇၸႂ်ၸၢႆးလူး။ ဢမ်ႇထၢင်ႇ ဢမ်ႇထၢင်ႇ တေၸၢင်ႈလိုမ်း။ 总是不能忘，也不能忘记你，不能忘记你，这就是爱情。难道这就是爱情？ 若我说我爱你，这就是欺骗了你。若我说我不爱你，这又是违背我心意。昨夜我想了一整夜，今宵又难把你忘记。 总是不能忘，也不能忘记你，不能忘记你，这就是爱情。难道这就是爱情？ 总是爱情。难道这就是爱情？ ၸူမ်းတႄႉတႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ပီႈၼွင်ႉတၢင်းမႄႈသၢႆ သြႃႇသမႃးၸဝ်ႈႁဝ်းၶႃႈ တီႈယူႇတၢင်းၽႃတႅၵ်ႈ သြႃႇသမႃးတၢင်းမိူင်းၽၢင် ၵုမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ လူႇၵၢပ်ႈဢၢပ်ႈဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈသိုပ်ႇသၢၼ်တိုဝ်းၵမ် ၵူႈမိူဝ်ႈၵူႈဝၼ်း ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃးသေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၶႃႈပုၵ်ႉၸေႃႇ ၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ယွၼ်းသပ်းလႅင်းၼႄပၼ် မႄႈလဵင်ႉတၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး တီႈလႆႈတွင်ႈထၢမ်ၵၼ်မႃး ၵၢၼ်ဢၢပ်ႇလိူၼ်လုၵ်ႈဢွၼ်ႇၼေႃႈ။ ဢၢပ်ႇလိူၼ်လုၵ်ႈဢွၼ်ႇ ႁဝ်းဢၢပ်ႇၼႂ်းဝႃႇၼွၵ်ႈဝႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈၼၼ်ႉ ပေႃးပဵၼ်ၼၢင်းယိင်း ပိူၼ်ႈႁႂ်ႈဢၢပ်ႇလိူဝ် 30 ဝၼ်း ပူၼ်ႉ 30 ဝၼ်း ၸင်ႇၵွႆႈဢၢပ်ႇလိူၼ်ၼေႃႈ။ ပေႃးပဵၼ်ၵူၼ်းၸၢႆး ပိူၼ်ႈႁႂ်ႈဢၢပ်ႇယွမ်း 30 ဝၼ်း ပီႈၼွင်ႉႁဝ်းၶႃႈၼေႃႈ။ တႄႇဝၼ်းပိူၼ်ႈၵိူတ်ႇ ၸိူင်ႉၼင်ႇဝႃႈ ၵိူတ်ႇမိူဝ်ႈၼႆႉ ဝၼ်းထီႉ 10 မိူဝ်ႈၼႆႉ ပေႃးပဵၼ်ၼၢင်းယိင်းၵေႃႈ ပူၼ်ႉဝၼ်းထီႉ 10 လိူၼ်ႁူၺ်ႇတေမႃး ၸင်ႇၵွႆႈဢၢပ်ႇ။ ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆး ၵိူတ်ႇဝၼ်းထီႉ 10 မိူဝ်ႈၼႆႉ ဢွၼ်တၢင်းဝၼ်းထီႉ 10 လိူၼ်တေမႃး လူဝ်ႇဢၢပ်ႇယဝ်ႉၶႃႈ ၵူၼ်းၸၢႆး။ ၵူၼ်းၸၢႆးဢၢပ်ႇယွမ်း ႁႂ်ႈၵူၼ်းၸၢႆးမေႃၶျေႃႉယွမ်း တေႃႇလုၵ်ႈတေႃႇမေး တေႃႇပေႃႈတေႃႇမႄႈ ဢမ်ႇၵျၢမ်းတေႃႇပေႃႈတေႃႇမႄႈ ပိူၼ်ႈႁႂ်ႈဢၢပ်ႇယွမ်းၵူၼ်းၸၢႆး။ ၼၢင်းယိင်းဢၢပ်ႇလိူဝ် ၼၢင်းယိင်းၵူၼ်းၼၼ်ႉ ၵေႃႉၼၼ်ႉပၢၼ်ပဵၼ်ၵူၼ်း ႁႂ်ႈလိူဝ်ၵိၼ်လိူဝ်ၸႂ်ႉ လိူဝ်ၼုင်ႈလိူဝ်ဝႆ ၼၼ်ႉၼႃႇ ပိူၼ်ႈႁႂ်ႈဢၢပ်ႇလိူဝ်ၼၢင်းယိင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး။ မိူၼ်ၼင်ႇမၢင်ၵေႃႉ တေဢၢပ်ႇယဝ်ႉ ပေႃးပူၼ်ႉယဝ်ႉ ၸင်ႇၵွႆႈမႃးထၢမ် ဢလူဝ်း ဢေးလူးၼႃႇ လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးလုၵ်ႈလၢင်းႁဝ်းၵိူတ်ႇယဝ်ႉ တေၵိူတ်ႇဝၼ်းၼၼ်ႉဝၼ်းၼႆႉ ႁူႉဢွၼ်တၢင်းသမ်ႉၶႅၼ်းလီၶႃႈ။ တွင်ႈထၢမ်တေတၢင်ႇၸိုဝ်ႈႁင် ပေႃးၸေးလေး ၶႃႈႁဝ်းၵေႃႈတေလႆႈတွၵ်ႇပၼ်ယဝ်ႉ တေပွင်ႇလႅင်းၼႄပၼ်။ ဢူဝ်း ယူႇဢေႃႈ တေယူႇလိူၼ် တေဢွမ်ၽႆးလၢႆဝၼ်း ဢူဝ်း ပဵၼ်ၼၢင်းယိင်း တေလႆႈဢၢပ်ႇလိူဝ်လူးၼႆ ႁဝ်းတွင်ႈထၢမ်ဝႆႉဢွၼ်တၢင်း။ မၼ်းတေလႆႈၶူပ်ႇ မၼ်းတေလႆႈလိူၼ်ဝၼ်းၼၼ်ႉ ပေႃးၸေးလေး တေဢၢပ်ႇဝၼ်းၼၼ်ႉ ဝၼ်းၼၼ်ႉ ဝၼ်းလႂ်လီ တေဢၢပ်ႇလိူၼ်ၼၼ်ႉ ပီႈၼွင်ႉႁဝ်းၶႃႈ တေသပ်းလႅင်းၼႄပၼ်ၼေႃႈ။ ပဵၼ်ၵူၼ်းၸၢႆး ဢွၼ်တၢင်းတီႈတေၸေး 30 ဝၼ်း တွင်ႈထၢမ်ဢွၼ်တၢင်း ၸင်ႇၵွႆႈႁဵတ်း ပီႈၼွင်ႉႁဝ်းၶႃႈ လွင်ႈဢၢပ်ႇလိူၼ်ၶိူဝ်းတႆးႁဝ်းၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵႂႃႇၼႃႈ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ တၢင်းၼႂ်းဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ၶႅၼ်းတေႃႈၶၢႆႉၵၼ်ၵႂႃႇ ၵႂႃႇပုၵ်ႉၸေႃႇတီႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼႃႇ ပီႈၼွင်ႉႁဝ်းၶႃႈ ၵၢၼ်ပဵၼ် တီႈပိူၼ်ႈၶၢႆသၢတ်ႇၸႃႉၸိူဝ်းၼႆႉၼေႃႈ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးလုၵ်ႉတၢင်းၵဵင်းႁၢႆးမႃးၼႆၵေႃႈ တေယူႇၽၢႆႇသၢႆႉမိုဝ်း မႃးတၢင်းတူၵ်းဝဵင်းၵဵင်းႁၢႆး ပေႃးပူၼ်ႉသႅင်ႇၼမ်ႉမၼ်း ၽီႇထီႇ မႃး တေယူႇၽၢႆႇၶႂႃမိုဝ်းႁဝ်း ယဝ်ႉၵေႃႈ တေမႃးၺႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တီႈသီႇယႅၵ်ႈလဵၼ်ႇႁႃႈၼၼ်ႉ ဢမ်ႇလႆႈဝႆႉဢေႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၼေႃႈ ပီႈၼွင်ႉဝဵင်းၵဵင်းႁၢႆးၶႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းဢိူင်ႇဝဵင်းၶျႆးၼႆၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇၼေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်သွင်ႇ သီၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းပိတ်ႉၸေး တေၼမ်တွၼ်းၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်းပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ။ လႄႇၵၼ်ၸႂ်ႉသုင်သွင်ႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးလွင်ႈတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်သွင်ႇ သီၶဵဝ် သီလိူင် ယဝ်ႉၵေႃႈ သီလမ်ၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်းဢင်းၵႃး ၵူၺ်းၼႃႇ လႄႇၵၼ်ငိူင်ႉဝႄႈ ၼႂ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼေႃႈ ပူႇၸေႃႇၵူဝ်းၵွႆႇ တေၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ၸပ်းၵၼ်တင်း ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် တေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းမိူဝ်ႈၽုၵ်ႈၸၼေႇၼေႃႈ။ ဝၼ်းသဝ် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ဝၼ်းၸၼေႇ ဝၼ်းသဝ် တီႈ 11 လႄႈ တၼင်းလႃႇ ဝၼ်းၸၼ် တီႈ 13 ပွၵ်ႉတႃႇႁူး ဝၼ်းပုတ်ႉ တီႈ 15 ၵျႃႇသပတေး ဝၼ်းၽတ်း တီႈ 16 ၶႃႈ။ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ တႃႇသိုဝ်ႉလူတ်ႉလႃးၵႃးၶီႇလႆႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပိုၼ်းမိူင်းသုၵ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ၵႂႃႇၼွၵ်ႈဝဵင်းဢိတ်းၼိုင်ႈၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းၶႃႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈၼေႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 11 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 11 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385၊ ၶုမိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉတႄႉ တၢင်းတိမ်ႇလီၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃး ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃးဢွၵ်ႇၵႂႃႇၵႃႉ မိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉပႃး ဢမ်ႇလီတေၸႃးသိုဝ်ႉၸၢင်ႉမႃးလဵင်ႉ တေၸႃးၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီၶႃႈ။ လႆႈၶႃႈ ပိူၼ်ႈပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈ။ သႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မိူင်းထႆးပွတ်းၵၢင်ၶႃႈ ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်ႈ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၸႃႉသိုဝ်ႉသတ်းမႃးလဵင်ႉ လႆႈၵူႈသမ်ႇၵူႈလွင်ႈ ငိူင်ႉဝႄႈၸၢင်ႉမဵဝ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈလႄႈ ၶိင်ႇၼႃႇလီႇ ၵွင်မွင်းယၢမ်း မႅတ်ႈၶိတ်ႉတူၵ်းသႂ်ႇၼင်ႇၽၢတ်ႇ 15 ၸိုဝ်ႈဝႃႈ တေဝီႇယၢမ်း ဢလူဝ်းလူဝ်း ပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼေႃႈ။ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၸွင်ႇၵွႆႈဢုပ်ႇဢူဝ်းတိူင်ႇပၢင် ယွၼ်းတၢင်းမဵတ်ႉတႃႇ ပၢင်ၵုမ်တေႃႇၵၼ် ပဵၼ်ပုၼ်ႈၽွၼ်းလီ တင်းသွင်ၽၢႆႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်တီႈသဝ်း လႆႈလီၼႃႇၼေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ လွင်ႈၽုၵ်ႇသွမ်ႈၶႃႈလူး မိူဝ်ႈၽုၵ်ႈၼၼ်ႉတႄႉ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈပႃး ပဵၼ်ဝၼ်းမႁႃႇသရေႃးၵ တေၸႃႉတႅပ်း တေၸႃႉသိုဝ်ႉမႆႉ တႃႇတီႈတေ မႆႉသဝ် မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼေႃႈ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ်ၵေႃႈ ၶႅမ်ႉလီၼႃႇ။ ပဵၼ်ဝၼ်းႁူဝ်ၶဝ်ႈပႃးလူး သိုဝ်ႉသတ်းလဵင်ႉၵေႃႈ ၶႅမ်ႉၼႃႇၼေႃႈ။ ၶိင်ႇတႃႇတီႈတေတေႃႉ ဢဝ်ပီႈၸေး သတ်းလဵင်ႉၶဝ်ႈႁိူၼ်းၶဝ်ႈယေး ၵၢင်ဝၼ်းတဵင်ႈ 12 ၼၢႆႇ ဢွၼ်တၢင်းဝၢႆးမွင်းၶႂၢႆး ပဵၼ်ၽွင်းယၢမ်းလီၼႃႇ ပဵၼ်ယၢမ်း ၸဝ်ႈယႃႇၵုသရၢတ်ႈ လႄႈ ၼၢင်းပၽႃႇဝလီႇ ပဵၼ်မႁေႇသီႇ မေးလီမေးလဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၼႄႇ ယွၼ်းတၢင်းမဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင်ၼႄႇ ၸႃႉၸိူဝ်းၼႆႉၼေႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၼႄႇ သိုဝ်ႉသတ်းမႃးလဵင်ႉၼႄႇ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵၼ် ဝၼ်းတၼင်းၼူၺ်ႇ ပေႃးၸေးလေး လႆႈလိုဝ်ႈၵၢၼ် ပဵၼ်ဝၼ်းလိူၼ်လပ်းပႃး တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼေႃႈ။ ပီႈၼွင်ႉတွင်ႇၵျီးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ ပီႈၼွင်ႉလွႆလႅမ်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တႃႇဝုၼ်ႇပုၼ်ႈၽွၼ်း တႃႇပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင်ႇ ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ တႆႈပႅတ်ႈ တႆႈပႅတ်ႈ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်ၼႄႇ ပၼ်ပေႃႈပၼ်မႄႈၼႄႇ ပၼ်ပေႃႈထဝ်ႈမႄႈထဝ်ႈ ယႃႇတိၵႃႇ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၸိူဝ်ႉၸႃႉယၢမ်ႈ ယူႇလူၺ်ႈၵၼ်ၼႄႇ မီးတၢင်းမဵတ်ႉတႃႇတေႃႇၶဝ် ၶဝ်တိုၵ်ႉတူၵ်းယၢပ်ႇတူၵ်းၵိၼ်းၼႄႇ ၸႃႉၸိူဝ်းၼႆႉ တူၵ်းထွင်ႇတူၵ်းၶွၵ်ႈ မီးလွင်ႈမၢပ်ႇလွင်ႈမႂ်ယူႇ ၸႃႉၸိူဝ်းၼႆႉ ဢမ်ႇမီးတၢင်းႁိူဝ်ႈႁိူင်းပိူင်းသႂ် လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၸႃႉၸိူဝ်းၼႆႉ တႆႈပႅတ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 သေလႄႈ တၼင်းလႃႇ ဝၼ်းၸၼ်တီႈ 13 ၶိုၼ်းတႆႈဢဝ်ၶိုၼ်းထႅင်ႈၸုမ်ႇမႂ်ႇ ပီႈၼွင်ႉႁဝ်းၶႃႈ။ ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇဝၼ်းတႆႈဢဝ် ၽူဝ်လႄႈမေး မေးလႄႈၽူဝ် ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ၵုင်ႇၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်း ထိုင်မိူဝ်ႈလႂ် ၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းႁူပ်ႉထူပ်းထိုၵ်ႇလႆႈ ၸၢမ်ၸေးၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တူၵ်းထိုင်ဝၢၼ်ႈမိူင်းလႂ်ၵေႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇလူၺ်ႈၵၼ် ၸၢမ်လူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ။ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သၢဝ်ၼွင်ႉၼၢင်းဢေႃႈ ၵေႃႈၸၢႆးထုၵ်ႇတႃယိုၼ်း